မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 8 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ႁိူဝ်းမိၼ်လႄႈတင်းၵႃး ၽႃႇသႂ်ႇၵၼ်။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈဢေႃႈ။ ပီႈၼွင်ႉၶႃႈ တူၺ်းၶႃႈလူး ၶႅပ်းႁၢင်ႈဢၼ်ၼႆႉတႄႉၵေႃႈ ၽႃႇသႂ်ႇၵၼ်လီလီယဝ်ႉၼႆၶႃႈၼေႃႈ။ လွင်ႈၼႆႉၼႆႉ ပဵၼ်ၵႂႃႇတီႈမိူင်းဢီႇတလီႇၶႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ႁိူဝ်းမိၼ်လႄႈတင်းၵႃးၼႆႉ ၽႃႇသႂ်ႇၵၼ်။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇမွၵ်ႈ 11 မူင်းပၢႆ 20 မိၼိတ်ႉ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ တီႈႁိမ်းႁွမ်းပိုၼ်ႉတီႈၵၢၼ်မိၼ် ၶွင်ၵႂၢင်းႁိူဝ်းမိၼ် ႁဵတ်းၸိူင်ႉၼႆဢေႃႈ။ မိူဝ်ႈၽွင်းၼၼ်ႉသမ်ႉ မၼ်းတေမီးၵႃးဢၼ်တီႈၶဝ်ႈမႃးတူၺ်းလွမ်ၶပ်ႉၶိုင်ၼႃႈၵၢၼ်တၢင်းငၢၼ်း ၼႂ်းပိုၼ်ႉတီႈၵႂၢင်းႁိူဝ်းမိၼ်ဝႃႈသင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ ၵေႃႈႁဵတ်းႁႂ်ႈၽႃႇသႂ်ႇၵၼ်ဢဝ် ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ဝၢႆးလင်သေပဵၼ်ယဝ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈမႃးၵူတ်ႇထတ်းၵမ်းလဵဝ်ၶႃႈ။ ၵူၼ်းတီႈဢၼ်လႆႈႁပ်ႉလွင်ႈတၢင်းၸဵပ်းတႄႉၵေႃႈ ဢမ်ႇမီးၼႆၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်းၵႂၢင်းႁိူဝ်းမိၼ်ၼႆႉၵေႃႈ လႆႈသင်ႇႁႂ်ႈလွင်ႈႁိူဝ်းမိၼ် မိၼ်ၶဝ်ႈမိၼ်ဢွၵ်ႇၼႆႉ ၵိုတ်းၸူဝ်ႈၶၢဝ်း ပိူဝ်ႈတႃႇႁႂ်ႈၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ဢိင်ၼိူဝ်ပိူင်ပဵၼ်ၼႆႉႁေၵေႃႈ တိူဝ်ႉၶိူၵ်ႈႁဵတ်းႁႂ်ႈႁိူဝ်းမိၼ် ဢၼ်လုၵ်ႉတၢင်ႇတီႈႁေ တေမိၼ်မႃးလူင်းၼႆႉ သွင်လမ်းၼႆႉၼႆ လႆႈလၢႆႈသဵၼ်ႈတၢင်းႁေၵေႃႈ ၵႂႃႇလူင်းထႅင်ႈ တၢင်ႇၵႂၢင်းႁိူဝ်းမိၼ် ဝႃႈၸိူင်ႉၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉ ၵဵဝ်ႇၵပ်းလူၺ်ႈလွင်ႈပိူင်ပဵၼ်ဢၼ်ၼႆႉၼႆႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တေႁူမ်ႈမိုဝ်းၵၼ် လၢႆပႃႈလၢႆၾၢႆႇသေၵေႃႈ တေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၵႂႃႇ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ဢလူဝ်းၼေႃႈ ႁိူဝ်းမိၼ်ႁေ ၵႃးႁေ ၽႃႇၺႃးၵၼ်ၼႆၶႃႈၼေႃႈ။ ၽေးၵိုင်ႉၵၢင်ႉဢၼ်ဝႃႈၼႆႉ ဢမ်ႇၸၢင်ႈဝႃႈလႆႈၼေႃႈ။ မၢင်ပွၵ်ႈမၢင်လႂ်ၵေႃႈ မၼ်းၵေႃႈသမ်ႉၸၢင်ႈၵိူတ်ႇၶိုၼ်ႈပဵၼ်ႁဵတ်းၼႆၼႃႇၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ လႄႈၸိူင်ႉၼႆၶႃႈ။ မႃးတူၺ်းတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ ဢၼ်ပိူၼ်ႈဝႃႈ ၵူၼ်းမိူင်းထႆးမီးၵွင်ႈၵူႈႁိူၼ်း ဢၼ်ဝၢင်းတႄႉ ၶႂ်ႈမႅၼ်ႈယူႇၶႃႈယူဝ်ႉၼေႃႈ။ ၶၢဝ်ႇမၼ်းၵႆႉႁၼ်ၼႃႇဝႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၼေႃႈ။ တူၺ်းၶၢဝ်ႇတူၺ်းငၢဝ်းၵေႃႈ ပေႃးၶႂ်ႈလီၵူဝ်ၶႃႈၼေႃႈ။ ပေႃးဝႃႈမီးဝႆႉၵွင်ႈၼႆၼႆႉ ၸိူင်ႉဝႃႈၶႃႈၼေႃႈ မၼ်း ၵူၼ်းမၢင်ၵေႃႉၼႆႉ ပေႃးဝႃႈတေႃးသဢွၵ်ႇမႃးၵေႃႈ ႁဵတ်းဢွင်ႇၵႂႃႇၼႆၼႆႉၵေႃႈ ပဵၼ်လွင်ႈတီႈလီၵူဝ်ၶႃႈၼႃႇ။ ဢၼ်တီႈလီၵူဝ်ၼႃႇၼႆႉတႄႉၵေႃႈ ၸိူင်ႉဝႃႈၶႃႈၼေႃႈ မၢင်ပွၵ်ႈၼႆႉ ဢမ်ႇၸႂ်ႈႁူႉၸၵ်းၵၼ်ၶႃႈၼႃႇ ယူႇယူႇၵေႃႈ ႁဵတ်းတီႈၵၼ်လူင်ၵႂႃႇ ႁဵတ်းၸိူင်ႉၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ သိုၵ်းမၢၼ်ႈၼၼ်ႉ ၶဝ်တိုၼ်းမုၵ်းယူႇယဝ်ႉ မႃးဢႃႇလႃႇၼႆႉ မၼ်းသမ်ႉလႆႈၶဝ်ႈဢွၵ်ႇမိူင်းၼိုင်ႈယဝ်ႉမိူင်းၼိုင်ႈသေ ၶဝ်ထၢင်ႇႁၢင်ႈမိူၵ်ႈယဝ်ႉၼႆၼေႃႈ။ ဢေႃႈၶႃႈ ၼေႃႈ ၼႂ်းမိူင်းႁဝ်းၵေႃႈ ၸွင်ႇတေပဵၼ်မႃးလွင်ႈၵတ်းယဵၼ်တႄႉၵေႃႈ ဢမ်ႇႁူႉယဝ်ႉၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မိၼ်းဢွင်ႇလၢႆႇ ဢမ်ႇသူၼ်ၸႂ်ဢႃႇသီႇယၼ်ႇယဝ်ႉၼႆ မႅၼ်ႈယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းတီႈၼႂ်းၶၢဝ်ႇၼႂ်းငၢဝ်းၼၼ်ႉၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵၢၼ်လီၵူႉသူဝ်ႇမၼ်းမိူဝ်ႈၸၢတ်ႈၵွၼ်ႇ တီႈၵျွင်းႁဝ်းၼႆႉၵေႃႈ ယၢမ်ႈမီးယူႇၵူၼ်းလူႇၶူၼ်ႁူဝ် ဢေႃႈ ဝႃႈၼၼ်ၼေႃႈ။ ယၢဝ်းတႄႉယၢဝ်းဝႃႈၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈသၢႆမွၵ်ႇႁွမ် မႂ်ႇသုင်ၶႃႈ ထုၵ်ႇမႅၼ်ႈဢဝ်လီလီယဝ်ႉၶႃႈ ဢၼ်လၢတ်ႈမႃးၼၼ်ႉၼႆဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈဝႃႈ ၸဵတ်းလွင်ႈဢၼ်ပိူၼ်ႈဢွၼ်ၵၼ်ၵူဝ်ၶႄႇၼႆဢေႃႈၼေႃႈ။ မႃးထႅင်ႈၶႃႈ ပေႃးထွမ်ႇတူၺ်း ပီႈၼွင်ႉပဢူဝ်းၶဝ်တႄႉ လႅပ်ႈၶဝ်တေမီးတၢင်းၶတ်းၸႂ်တႃႇၶိုၼ်ႈယႂ်ႇ ၼႆၶႃႈဝႃႈ။ ဢေႃႈၶႃႈ ၼၼ်ႉယဝ်ႉၼေႃႈ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၼႆ ပီႈၼွင်ႉလၢႆလၢႆၸၢဝ်းၶိူဝ်းၶႃႈၼေႃႈ လၢႆတီႈလၢႆတၢင်းၼႆႉ ပိူၼ်ႈၵေႃႈဢွၼ်ၵၼ်ၶတ်းၸႂ်ယူႇ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ယူႇၶရဵၼ်း ဢမ်ႇမီးမၢၵ်ႇၾႆးၶျူး ဢမ်ႇမီးမၢၵ်ႇၼိဝ်းၶလီးယႃး ဢီႇရၢၼ်းၵေႃႈ ဢမ်ႇမီးမၢၵ်ႇၼိဝ်းၶလီးယႃး ဢမ်ႇလွတ်ႈပွႆးတိုၵ်းသိုၵ်းယဝ်ႉၶႃႈၼေႃႈ။ ဢေႃႈၶႃႈၼေႃႈ သၢႆငၢႆငဝ်းလၢႆး တေပဵၼ်ႁိုဝ်ၵေႃႈဢမ်ႇႁူႉၼႆၼေႃႈ။ ဢီႇရၢၼ်းၼၼ်ႉ ပေႃးဝႃႈႁဝ်းၶႃႈမႃးတူၺ်းငဝ်ႈငႃႇလွင်ႈတၢင်းပတိၶၢတ်ႈၵေႃႈ မၼ်းၵေႃႈတႄႇမႃးလွင်ႈၼိဝ်းၶလီးယႃးၼႆႉၼေႃႈ ၼႃႇ ပေႃးဝႃႈႁဝ်းမႃးထွမ်ႇမႃးလဵပ်ႈႁဵၼ်းတူၺ်းၼႆ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ယူႇဝႃႈပွႆႇယဝ်ႉၼႃႇ တူၺ်းႁူဝ်ၶေႃႈ ၶၢဝ်ႇတႄႉဝႃႈ လွင်ႈပွႆႇတူဝ်ဢွင်ႇသၢၼ်းသူႉၸီႇဝႃႈ ဢႃႇသီႇယၼ်ႇ ၵူၼ်းတႅမ်ႈႁူဝ်ၶေႃႈၶၢဝ်ႇၵေႃႈၼေႃႈဝႃႈ။ ဢဝ် ၵေႃႈၵမ်ႈၼႃႇၶႃႈ တႅမ်ႈဝႃႈ မိၼ်းဢွင်ႇလၢႆႇဝႃႈႁိုဝ် လွင်ႈပွႆႇတူဝ်တေႃႇဢွင်ႇသၢၼ်းသူႉၸီႇၼႆႉ ဢမ်ႇၸႂ်ႈၶႃႈ။ ဢၼ်ၼႆႉ ပီႈႁဝ်းၶႃႈ ၶဝ်ႈၸႂ်ၸိူင်ႉႁိုဝ်ၵေႃႈဢမ်ႇႁူႉဢႃႈ။ ပီႈၼွင်ႉၶႃႈ တၢင်ႇၵေႃႉၶႃႈ လူဝ်ႇသမ်ႉ ႁၼ်ထိုင်ၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ၶႃႈတႄႉၵေႃႈ ၶဝ်ႈၸႂ်ဝႃႈ ဢၼ်တႄႉတႄႉမၼ်းၼႆႉၼႆႉ လၢႆလၢႆၾၢႆႇၼၼ်ႉၶႃႈၼႃႇၼေႃႈ ပိူၼ်ႈၵေႃႈမီးလွင်ႈမုင်ႈမွင်းဝႃႈ မိူဝ်ႈလဵဝ်တႄႉၵေႃႈ တၢင်းၾၢႆႇလူင်ပွင်ၸိုင်ႈပၢၼ်မိူဝ်ႈလဵဝ်ၼႆႉ တေပွႆႇပၼ်တူဝ်ဢွင်ႇသၢၼ်းသူႉၸီႇယဝ်ႉယူႇၼႆၼၼ်ႉၶႃႈၼႃႇ။ ၵမ်းၼႆႉသမ်ႉဝႃႈၸိူင်ႉႁိုဝ်ၽွင်ႈ တီႈၼႂ်းပၢင်ၵုမ် တီႈၼႂ်းသၽႃးဝႃႈ လၢႆပႃႈလၢႆၾၢႆႇၼႆႉ ပိူၼ်ႈသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆဢႃႈ။ ၵွပ်ႈၼၼ်လႄႈ ပေႃးဝႃႈထွမ်ႇတူၺ်းၶလိပ်ႉဝီႇတီႇဢူဝ်ႇၼႆႉၵေႃႈ တေလႆႈႁူႉၶေႃႈတွပ်ႇမၼ်းၼႆ။ ဢၼ်ၶႃႈတႄႉၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆၼၼ်ႉၶႃႈၼႃႇၼေႃႈ။ ဢၼ်ဢဝ်ၵႂႃႇဢဝ်မႃးၼႆႉ ၶဝ်ၵေႃႈလၢတ်ႈဝႃႈ တႃႇတေပွႆႇပၼ်တူဝ်တေႃႇဢွင်ႇသၢၼ်းသူႉၸီႇၼႆႉတႄႉၵေႃႈ ၸွမ်းၼင်ႇပိူင်မီးဝႆႉၼၼ်ႉ ၶဝ်ၵေႃႈတေၶပ်းၶိုင်ႁဵတ်းၵႂႃႇ တေဢမ်ႇပႆႇၸၢင်ႈပွႆႇပၼ်တူဝ်မၼ်းၼၢင်း ႁဵတ်းၸိူင်ႉၼႆၶႃႈၼၼ်ႉၼႃႇ။ ဢေႃႈၶႃႈ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ ပေႃးၶႃႈၶဝ်ႈၸႂ်ဝႃႈ ပေႃးဝႃႈပွႆႇယဝ်ႉၼႆတႄႉ ႁဝ်းၵေႃႈတေတႅမ်ႈဝႃႈ တေႃႇဢွင်ႇသၢၼ်းသူႉၸီႇ ထုၵ်ႇၺႃးပွႆႇတူဝ်ယဝ်ႉ သင်ဝႃႈၼႆၼေႃႈ။ ဢေႃႈၶႃႈ ၵေႃႈဢမ်ႇပဵၼ်သင်ၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ၵဵဝ်ႇၵပ်းလူၺ်ႈလွင်ႈၽႃႇသႃႇၵႂၢမ်းၸႂ်ႉ တီႈၼိုင်ႈလႄႈတီႈၼိုင်ႈၵေႃႈ မၼ်းၵေႃႈသမ်ႉၸၢင်ႈပိူင်ႈၵၼ် ႁဵတ်းၸိူင်ႉၼႆၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ထုၵ်ႇမႅၼ်ႈယဝ်ႉၶႃႈ လႆႈၸႂ်တင်းၸဵတ်းၶေႃႈယဝ်ႉၶႃႈ။ သိူဝ်လၢႆးမိူင်းတႆးႁဝ်းၵေႃႈယဝ်ႉၶႃႈ။ ဢေႃႈၶႃႈ ၵၢၼ်ပူၵ်းပွင်ႁႅင်းၼႆႉ ၵူၼ်းႁဝ်းၶႃႈ ၼႂ်းလုမ်ႈၾႃႉလူင်ၼႆႉၶႃႈၼေႃႈ ၽႂ်ၽႂ်ၵေႃႈမီးသုၼ်ႇတႃႇတေပူၵ်းပွင်တူဝ်ၸဝ်ႈၵဝ်ႇၼေႃႈ။ မၼ်းယူႇတီႈဝႃႈ ႁဝ်းတေပူၵ်းပွင်ႁႃႉ ဢမ်ႇပူၵ်းပွင်ႁႃႉ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ။ လွင်ႈၶူၼ်ႁူဝ်ယၢဝ်းၼၼ်ႉၶိုၵ်ႉယူႇ ၵူၺ်းလူဝ်ႇယၢဝ်းၸွမ်းပိူင်ၵူၼ်း တီႈယၢဝ်းသုတ်း လူဝ်ႇထိုင်ပွင်ၶႃ ၾၢႆႇတႂ်ႈမၢၵ်ႇၵဝ်းၼၼ်ႉၵူၺ်း။ ပေႃးယၢဝ်းလိူဝ်ၼၼ်ႉတႄႉ ပဵၼ်ၾၢင်ႁၢင်ႈၼၢင်းၽီႁိုဝ်ၽဵတ်ႇ လႄႈၸိူဝ်းၼႆႉၵူၺ်းယဝ်ႉ။ မၼ်းၼၢင်းတေမီးၸူဝ်ႈၶူပ်ႇၵႃႈႁိုဝ်ၼေႃႈ။ မၼ်းၼၢင်းဢမ်ႇမီးၼႃႈႁိူၼ်းယဝ်ႉ ပေႃးဝႆႉၼႃႈႁိူၼ်းတႄႉ တိုၼ်းသုၵ်ႉသၵ်ႉၼၼ်ႉယဝ်ႉ။ ၵူၺ်းၸိူင်ႉႁိုဝ်ၵေႃႈ ယွင်ႈယေႃးဢၢမ်းဢေႃႈ ၸူမ်းၸွမ်း သဵင်ႁူဝ်ၸႂ်မၼ်းၼၢင်း ယိူၼ်ႉလႆႈလုမ်းလႃးလႆႈတႄႉၼႆၼေႃႈ။ ၼၼ်ႉယဝ်ႉၶႃႈၼေႃႈ။ ဢူဝ်းႁူဝ်း ယၢဝ်းတႄႉယၢဝ်းဢႃႈ ပဵၼ်ၸႂ်ပဵၼ်ၶေႃး။ လွင်ႈသုၼ်ႇတူဝ်မၼ်းၼၢင်းတႄႉၶႃႈ ၵေႃႈဢမ်ႇႁူႉၶႃႈၼေႃႈ။ လွင်ႈဝႃႈမၼ်းၼၢင်းၸွင်ႇမီးၼႃႈႁိူၼ်း ဢႃႇယုၵႃႈႁိုဝ်ၼႆတႄႉ ၶႃႈဢမ်ႇလႆႈႁၼ်ၶဝ်တႅမ်ႈဝႆႉပႃးၼႆၶႃႈ။ မႃးထႅင်ႈၶႃႈ ႁၼ်ထိုင်တင်းၸဵတ်းၶေႃႈၶႃႈ ထုၵ်ႇမႅၼ်ႈၶႃႈၼႆၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ ပဢူဝ်းၼႆႉ ပဵၼ်လွင်ႈၶဵင်ႇတႃႉ ဢေႃႈ ဝႃႈၼၼ်ၶႃႈၼေႃႈ။ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်ၶတ်းၸႂ်ပူၵ်းပွင် လွင်ႈၶိုၼ်ႈယႂ်ႇမႂ်ႇသုင် ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၶႃႈ။ မႃးထႅင်ႈၶႃႈ ၶႄႇမီးဢမ်ႇလီ ၶႄႇဢမ်ႇလီမီး ၽိူဝ်ႇႁဵတ်းၵေႃႉၶႄႇတႃႉမႄႈၼႃးႁၢမ်း ဝႃႈၵူၼ်းမိူဝ်ႈၵူႈပွၵ်ႈဝႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မူပႃႇၵေႃႈပဵၼ်မူထိူၼ်ႇၼၼ်ႉယဝ်ႉ ယၢမ်ႈမီးယူႇတီႈၼႂ်းမိူင်းတႆးႁဝ်းမိူဝ်ႈၵွၼ်ႇတႄႉ မိူဝ်ႈလဵဝ်တႄႉၵေႃႈဢမ်ႇမီးယဝ်ႉၼႆၼေႃႈ။ ဢေႃႈ မီးၸေးၼႃႇၶႃႈၼေႃႈ။ ၵမ်းၼႆႉၶႃႈ ႁဝ်းၼႆႉၵေႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶဝ် ၵမ်းတွၼ်ႈၵမ်းတွၼ်ႈၼႆႉၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈ ၸွင်ႇလႆႈငိၼ်းသဵင်လီၸႅင်ႈလႅင်းၼႆၼေႃႈ။ ပီႈၼွင်ႉႁဝ်းၶဝ် တႃႇတေထွမ်ႇၶၢဝ်ႇငၢဝ်းလွင်ႈဢိၼ်ႇထႃႇၼႅတ်ႉ ဝႃႈသင်ဝႃႈၸိူင်ႉၼႆၼႆႉ ၸွင်ႇမီးလွင်ႈၵပ်းၵိၼ်းၶႃႈႁိုဝ်ၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ဝႃႈၶဝ်ပိၵ်ႉ သတႃးလိင်ႉ ဝႃႈၸိူင်ႉၼႆၼႆႉၶႃႈလူး ၸွင်ႇပိၵ်ႉတႄႉႁႃႉ ၸွင်ႇယင်းတိုၵ်ႉၸႂ်ႉလႆႈယူႇႁႃႉၼႆ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈယူႇၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ တၢင်းႁၼ်ထိုင်မၼ်းသွၼ်ၼၼ်ႉ ၵွပ်ႈၶလိပ်ႉမၼ်းသုတ်းသေ ႁဝ်းၵူၼ်းတႅမ်ႈမၼ်းပႆႇတႅမ်ႈယဝ်ႉသေ သူင်ႇၵမ်းလိုၼ်းၶႃႈဢေႃႈ။ ပေႃးၶလိပ်ႉပႆႇတၼ်းသုတ်းသေ တႅမ်ႈယဝ်ႉ သူင်ႇဢွၵ်ႇယဝ်ႉတႄႉ မၼ်းဢမ်ႇသွၼ်ႉယဝ်ႉဢေႃႈ ဝႃႈၼၼ်ၶႃႈ။ ဢေႃႈၶႃႈ ဢမ်ႇပဵၼ်သင်ၶႃႈၼေႃႈ တႅမ်ႈမႃးလႆႈၼႆၶႃႈဢေႃႈ။ မၼ်းသွၼ်ႉၼႆၵေႃႈ ၶႃႈႁဝ်းတေမႃးတူၺ်းၵမ်းတွၼ်ႈၵမ်းတွၼ်ႈဢဝ် ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်တႄႉ ႁူႉလၢႆးမၼ်းယဝ်ႉၼႆၶႃႈၼေႃႈ။ တႃႇတေဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈလႆႈ ၵူႈတွၼ်ႈၵူႈတွၼ်ႈၼၼ်ႉ ႁဵတ်းၸိူင်ႉၼႆၼႃႇ။ ၵေႃႈမၼ်းတေလႆႈမႃးတူၺ်းၵမ်းတွၼ်ႈၵမ်းတွၼ်ႈ ႁဵတ်းၼႆၼၼ်ႉၼႃႇၼေႃႈ။ တူင်ႉတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 8 လိူၼ်ထူၼ်ႈ ဝၼ်းထီႉ 8 ၸႂ်ႈ ဝၼ်းထီႉ 12 ၼႆၼေႃႈ။ ၶူဝ်းမိူင်းၶႄႇၼႆႉ ၵႃႈပေႃးလီသိုဝ်ႉ ဢမ်ႇလီၸႂ်ႉသင် ယၢမ်ႈသုတ်းပိူၼ်ႈ ယွၼ်ႉသင်ဢမ်ႇမီးၽႂ်ၸီႉၸမ်ႈၶဝ် ႁဵတ်းၶွင်ၵိၼ်ယမ်ႉလႄႈ ၶွင်ၸႂ်ႉဢၼ်ပိူၼ်ႈၵၼ်တင်းၶွင်မိူင်းမၢၼ်ႈယူႇတင်းၼမ်ၼၼ်ႉယဝ်ႉၼႆၼေႃႈ။ ဢေႃႈ ဢၼ်ၼႆႉၶႂ်ႈဝႃႈ ၶူဝ်းမိူင်းၶႄႇၼႆႉ ၵႃႈပေႃးလီသိုဝ်ႉ ဢမ်ႇလီၸႂ်ႉၼႆၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆႉၶႃႈၼႃႇ မိူဝ်ႈပွၵ်ႈၼိုင်ႈ ၶႃႈႁဝ်းၼႆႉၵေႃႈ ယၢမ်ႈလႆႈငိၼ်းဢၼ်ပိူၼ်ႈဢုပ်ႇလၢတ်ႈၶႃႈၼေႃႈ။ မိူင်းၶႄႇၼႆႉ ၶဝ်မီးၶူင်းၵၢၼ်ဢၼ်ႁဵတ်းဢွၵ်ႇၶူဝ်းၵုၼ်ႇ ၶူဝ်းၵုၼ်ႇၶဝ်ၼႆႉ ၶဝ်တေႁဵတ်းလၢႆလၢႆသႅၼ်းၼႆၶႃႈဝႃႈၼႃႇ။ ဢၼ်တီႈလွၵ်းၵၢတ်ႇၶႄႇၶဝ် ၵိုင်ႉၵၢင်ႉၶိုၼ်ႈမႃးႁႅဝ်ၵေႃႈ ဢၼ်ၶႅင်ႇၵပ်းပိူၼ်ႈမႃးဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၼႆႉ ဢၼ်ၼႆႉၵေႃႈပႃးၼႆၶႃႈၼေႃႈ။ ၶဝ်ႁဵတ်းဢွၵ်ႇၵုၼ်ႇၼႆႉ မၼ်းပဵၼ်လၢႆသႅၼ်း ပေႃးဝႃႈတူၺ်းတၢင်းၼွၵ်ႈ မိၵ်ႈမၢႆမၼ်းၼႆႉ မၼ်းမိူၼ်ၵၼ်ၼႆဝႃႈ။ ၵူၺ်းၵႃႈဝႃႈ ၶဝ်တေတူၺ်းဝႃႈ မိူင်းၼႆႉ ဢဵၼ်ႁႅင်းသိုဝ်ႉၼႆႉ ပဵၼ်မွၵ်ႈၵႃႈႁိုဝ် မိူင်းၼႆႉ ဢဵၼ်ႁႅင်းသိုဝ်ႉၼႆႉ ပဵၼ်မွၵ်ႈၵႃႈႁိုဝ်ၼႆ ၶဝ်တေတူၺ်းႁႅဝ်ၵေႃႈ ၶပ်းၶိုင်ႁဵတ်းဢွၵ်ႇၼႆဝႃႈၼႃႇ။ မိူၼ်ၸိူင်ႉၼင်ႇ ပေႃးဝႃႈၶူဝ်းၵုၼ်ႇဢၼ်ၶဝ်သူင်ႇၶၢႆမိူင်းႁဝ်းၼႆလႄႈၼေႃႈ ၶဝ်ဢၢတ်ႇၸတေဢဝ်ၶူဝ်းၶွင်ဢၼ်ၵႃႈၶၼ်ထုၵ်ႇၼၼ်ႉ သူင်ႇၶၢႆၸူးႁႃႉ မၼ်းပဵၼ်ႁဵတ်းၸိူင်ႉၼႆ။ မိူၼ်ၸိူင်ႉၼင်ႇ ပေႃးဝႃႈၶဝ်သူင်ႇၵႂႃႇထႅင်ႈမိူင်းၼိုင်ႈၼႆၵေႃႈ တေပဵၼ်ၵုၼ်ႇၵႃႉဢၼ်ပဵၼ်သႅၼ်းပၢၼ်ၵၢင်ႁႃႉ ၸိူင်ႉၼႆ။ မိူၼ်ၸိူင်ႉၼင်ႇ ပေႃးဝႃႈသူင်ႇၵႂႃႇထႅင်ႈမိူင်းၼိုင်ႈႁႃႉ ပဵၼ်သႅၼ်းဢၼ်လီတီႈသုတ်းႁႃႉၼႆ မၼ်းပဵၼ်ၸိူင်ႉၼႆဝႃႈ ၶဝ်တေၸႅၵ်ႇၽႄဝႆႉ ပဵၼ်ၶၵ်ႉ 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 ႁဵတ်းၼၼ်ဝႆႉၼႆၶႃႈဝႃႈၼႃႇ။ ဢေႃႈ ဢၼ်ၼႆႉၶႃႈႁဝ်းၼႆႉၵေႃႈ လႆႈႁဵၼ်းႁူႉဢဝ်မႃး ၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ မိူဝ်ႈပွၵ်ႈၼိုင်ႈ ၶႃႈႁဝ်းႁႅင်းၼႆႉ ပေႃးဝႃႈၼႂ်းတူင်ႇဝူင်းႁဝ်းၶႃႈတႄႉၵေႃႈ ႁဝ်းတေၵႆႉၵႆႉငိၼ်းဝႃႈ ပေႃးတေသိုဝ်ႉၶူဝ်းမိူင်းၶႄႇၼႆႉ သတိၼႃႇသင်ၼႃႇႁႄႉၼႆႉၼေႃႈ။ ယဝ်ႉၵေႃႈ တီႈမိူင်းၼႆႉၶႃႈၼႃႇ ၶူဝ်းမိူင်းၶႄႇၼႆႉၵေႃႈ ၼမ်ၼႃႇၶႃႈ။ မၢင်ပွၵ်ႈ ပေႃးႁဝ်းၵႂႃႇသိုဝ်ႉ ႁဝ်းၵေႃႈဝူၼ်ႉဝႃႈ ၸွင်ႇမၼ်းတေလီၼႆၼႆႉ ယဝ်ႉ ပိူၼ်ႈၵေႃႈသပ်းလႅင်းၼႄဝႃႈ ပေႃးပဵၼ်ၶူဝ်းၵုၼ်ႇ ဢၼ်ၶဝ်ႈတီႈမိူင်းၼႆႉၶႃႈၼေႃႈ တီႈဢမေႇရိၵႃးၼႆႉတႄႉ မၼ်းတေလႆႈပဵၼ်ၶူဝ်းတီႈဢၼ်ပဵၼ်ဢၼ်လီမၼ်းၵူၺ်းၼႃႇၼေႃႈ။ ပေႃးဢမ်ႇလီတႄႉ တိုၼ်းၶဝ်ႈလႆႈၸိူင်ႉၼႆ ၶဝ်ၵေႃႈဢဝ်ၶူဝ်းသႅၼ်းဢၼ်လီမၼ်းၼၼ်ႉ သူင်ႇၶဝ်ႈၸိူင်ႉၼႆ မၼ်းတေမီးပိူင်မၼ်းပဵၼ်လၢႆၶၵ်ႉလၢႆတွၼ်ႈ ႁဵတ်းၸိူင်ႉၼႆဝႃႈ။ ၵမ်းၼႆႉ ပေႃးဝႃႈမႃးတႅင်ႈၼိူင်းၵၼ်တင်းၸပၢၼ်ႇၼႆ ၶူဝ်းၵုၼ်ႇၶွင်ၸပၢၼ်ႇၼႆႉသမ်ႉ ၶဝ်တိုၼ်းဢွၵ်ႇ သိတ်ႉသတၢမ်ႇ ပိူင်ဢၼ်လဵဝ်ၵူၺ်း။ မိူၼ်ၸိူင်ႉဝႃႈ ၶူဝ်းၶွင်ၸပၢၼ်ႇၼႆႉ ဢမ်ႇဝႃႈတေၶၢႆမိူင်းလႂ်ၵေႃႈယဝ်ႉ တီႈလႂ်ၵေႃႈယဝ်ႉ ပွၵ်ႉလႂ် ဢိူင်ႇလႂ် ဝဵင်းလႂ်ၵေႃႈယဝ်ႉ တေလႆႈပဵၼ်သႅၼ်းဢၼ်ၶဝ်မၵ်းမၼ်ႈတမ်းပိူင်ဝႆႉၼၼ်ႉၵူၺ်း။ မၼ်းတေလႆႈလီ တေလႆႈၶႅမ်ႉဝႃႈၼႆ ၶဝ်မၵ်းမၼ်ႈဝႆႉၸိူင်ႉၼၼ် ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈလီလႄႈ ၶေႃႈယုပ်ႈယွပ်ႈမၼ်း သမ်ႉပဵၼ်ၸိူင်ႉႁိုဝ်ၼႆ ပေႃးဝႃႈပဵၼ်သႅၼ်းတီႈဢၼ်ပိူၼ်ႈမၵ်းမၼ်ႈဝႆႉဝႃႈ တိုၼ်းပဵၼ်ၶူဝ်းလီၵူၺ်းၼႆ တွၼ်ႈတႃႇၵူၼ်းမီးငိုၼ်းၶဝ်တႄႉၵေႃႈ ၸၢင်ႈသိုဝ်ႉလႆႈယူႇၼၼ်ႉၼႃႇၼေႃႈ မၼ်းၵေႃႈဢမ်ႇယၢပ်ႇၽိုတ်ႇသင်။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းဢၼ်ႁႃၸဝ်ႉၵိၼ်ၶမ်ႈ ဢဵၼ်ႁႅင်းငိုၼ်းဢမ်ႇပေႃးသုင်ၼႆသမ်ႉ တႃႇတေသိုဝ်ႉလႆႈၼၼ်ႉ မၼ်းသမ်ႉယၢပ်ႇၸိူင်ႉၼႆ။ ၵမ်းၼႆႉ ပေႃးဝႃႈမႃးတူၺ်းၶူဝ်းၶႄႇၼႆသမ်ႉ ဢမ်ႇဝႃႈတေပဵၼ်ၵူၼ်းသႅၼ်းပၢၼ်လႂ် မၼ်းၵေႃႈၸၢင်ႈသိုဝ်ႉလႆႈၸိူင်ႉၼႆ ၶဝ်ၵေႃႈတေတူၺ်းတူၺ်းႁေ ပေႃးဝႃႈၶၢႆပၼ် ပိုၼ်ႉတီႈတီႈႁႅင်းငိုၼ်းပေႃးႁႅင်း ၶဝ်ၵေႃႈတေဢဝ်ၵႃႈသႅၼ်းဢၼ်ထုၵ်ႇၼႆႉၶၢႆပၼ်။ ၵူၺ်းၵႃႈဝႃႈ ၽွၼ်းယွၼ်ႈမၼ်းၵေႃႈ ၶူဝ်းမၼ်းသမ်ႉလီ မၼ်းဢမ်ႇၶၢမ်ႇႁႄႉၼႆၼၼ်ႉၼႃႇၼေႃႈ။ ဢေႃႈ ဢၼ်ၼႆႉပိူၼ်ႈၶႆႈၼႄ ၶဝ်ၵေႃႈမႃးၶႆႈၼႄပၼ်ပီႈၼွင်ႉႁဝ်းၸိူင်ႉၼႆဢေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ။ ၶႄႇၼႆႉ ၶဝ်သိုဝ်ႉဢဝ်ၵုၼ်ၼႂ်းၼမ်ႉ ၼႂ်းလိၼ် ၼႂ်းမိူင်းႁိမ်းႁွမ်းယဝ်ႉ ၸင်ႇႁဵတ်းပဵၼ်ၵုၼ်သေ တွၵ်ႇၸုမ်ႈဝႃႈၶွင်ၶႄႇၼႆသေ ၸင်ႇမၢၵ်ႈမီးလီပဵၼ်မႃး ၶႃႈႁဝ်းႁၼ်ထိုင်ၼင်ႇၼႆဝႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ လိူဝ်သေၼၼ်ႉၵေႃႈ မီးထႅင်ႈႁူင်းၵၢၼ်ႁူင်းငၢၼ်းဝႃႈ သင်ဝႃႈၸိူင်ႉၼႆထႅင်ႈၼႆဝႃႈ ႁူင်းၵၢၼ်ႁူင်းငၢၼ်းတီႈႁဵတ်းဢွၵ်ႇၼႆႉ ဢၼ်ၼႆႉၵေႃႈ မိူၼ်ႁၢင်ႈမိူဝ်ႈတၢင်းယၢမ်ႈၶႆႈၼႄပၼ်ပီႈၼွင်ႉႁဝ်းယူႇၼႆၶႃႈၼေႃႈ။ တွင်ႈတၵ်ႉၵၼ်ဝႃႈလႆႈၶႃႈ။ ႁပ်ႉထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ဢူဝ်းႁူဝ်း ပေႃးဝႃႈႁဝ်းၶႃႈမႃးတူၺ်းၽေးၽႅၼ်ႇလိၼ်ဝႆ ၵေႃႈလီၵေႃႈလီၵႃႈၶႃႈၼေႃႈ။ တၢင်းဢၼ်ယၢင်ႇၼႆႉၼႆႉ တီႈၶူဝ်လမ်ႇပီးယႃးၼႆႉၶႃႈၼေႃႈ ၵေႃႈဝႆထႅင်ႈယဝ်ႉၼႆၶႃႈၼႆႉ။ သဵၼ်ႈမၢႆၵူၼ်းလူႉသဵင်ႈၼႆႉၼႆ မၼ်းတေလႆႈဝႃႈၸိူင်ႉႁိုဝ် လုၵ်ႉတီႈႁူဝ် 10 မၼ်းႁႅဝ်ၵေႃႈ ၽိူမ်ႉၶိုၼ်ႈဝႆးၼႃႇၼႆၶႃႈၼေႃႈ မိူဝ်ႈဝႃးၼႆႉ။ မႃးထႅင်ႈ တၢင်းႁၼ်ထိုင်ဢၼ်ၼိုင်ႈၶႃႈ သႂ်ႇႁူဝ်ၶေႃႈၶၢဝ်ႇဝႃႈ မုၼ်ၸဝ်ႈပႃးၵွင်ႈၼႆ ဢမ်ႇထုၵ်ႇၶႃႈ ဢမ်ႇၸႂ်ႈၵွင်ႈတႄႉ။ ပဵၼ်ၶွၵ်ႇၾူၼ်းၵူၺ်းဝႃႈ။ ၵူၼ်းလူၶၢဝ်ႇထွမ်ႇၶၢဝ်ႇ မၢင်ၵေႃႉ တေတူၺ်းႁူဝ်ၶေႃႈၶၢဝ်ႇၵူၺ်းသေ ထွမ်ႇဢမ်ႇသုတ်း ဢမ်ႇထွမ်ႇသုတ်းသေ ၸၢင်ႈထၢင်ႇပိူင်ႈ ဢေႃႈ ဝႃႈၼၼ်ၶႃႈၼေႃႈ။ ယိၼ်းၸူမ်းတီႈၽိူမ်ႉထႅမ်မႃးၶႃႈ။ ဢၼ်ၼႆႉၼႆႉ မၼ်းပဵၼ်ႁဵတ်းၸိူင်ႉၼႆၶႃႈၼႃႇ လွင်ႈတၢင်းတီႈ ဢၼ်ဢဝ်ၶၢဝ်ႇငၢဝ်းဢၼ်ၼႆႉမႃးလၢတ်ႈ ယဝ်ႉၵေႃႈ တီႈဢၼ်သႂ်ႇႁူဝ်ၶေႃႈၸိူင်ႉၼႆၼႆႉၶႃႈၼႃႇ မိူဝ်ႈတႄႇတႄႇမၼ်းၼႆႉ ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ ၵူၼ်းတင်းၼမ်တင်းလၢႆၼႆႉ ပိူၼ်ႈၶဝ်ႈၸႂ်ဝႃႈပဵၼ်ၵွင်ႈ ပိူၼ်ႈၶဝ်ႈၸႂ်ဝႃႈ မၼ်းၸဝ်ႈၼႆႉ ဢဝ်ၵွင်ႈႁႅဝ်ၵေႃႈ ၵႂႃႇၼႂ်းၵႄႈၵၢင်ပိူၼ်ႈၸိူင်ႉၼႆသေယဝ်ႉလႄႈ ပိူၼ်ႈၵေႃႈၸင်ႇလႆႈပွင်ႇလႅင်းထိုင် ၽူႈမီးပုၼ်ႈၽွၼ်းပလိၵ်ႈၶဝ်ၼၼ်ႉ မႃးထတ်းမၼ်းၸဝ်ႈ မႃးႁႃမၼ်းၸဝ်ႈ။ ၽိူဝ်ႇဝႃႈပိူၼ်ႈမႃးထတ်းယဝ်ႉၼႆ မၼ်းၸဝ်ႈၼႆႉၵေႃႈ ၸင်ႇလႆႈသပ်းလႅင်းလၢတ်ႈၼႄပိူၼ်ႈဝႃႈ မၼ်းၸႂ်ႈၵွင်ႈတႄႉ ႁဵတ်းၼႆၼႆၶႃႈဝႃႈ။ ဢၼ်ၼႆႉၼႆႉ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၼႆၼႆႉ ႁဝ်းလႆႈတွၼ်ႈသွၼ်ၸိူင်ႉႁိုဝ်ၼႆ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈတေၵႂႃႇၼႂ်းၵႄႈၵၢင်ပိူၼ်ႈ တီႈလႂ်သေဢမ်ႇဝႃႈ ဢမ်ႇဝႃႈတေပဵၼ်လွင်ႈၼုင်ႈသိူဝ်ႈၽႃႈသိူဝ်ႈၶူဝ်းၶႃႈၼေႃႈ ဢမ်ႇၼၼ်ၵေႃႈ ပႃးဢၼ်ၾၢင်ႁၢင်ႈဢၼ်ငၢႆးမိူၼ်ၵွင်ႈႁႃႉသင်ႁႃႉၵႂႃႇၼႆၸိုင်ၼႆ ဢမ်ႇသင်ႇထုၵ်ႇၵေႃႈ မၼ်းတေၸၢင်ႈၺႃးပိူၼ်ႈႁွင်ႉပလိၵ်ႈမႃးႁႃလႆႈၼႆ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈလီၾၢင်ႉၼႆ ဢၼ်ၼႆႉၶႃႈတႄႉၵေႃႈ ၶႂ်ႈသိုဝ်ႇထိုင်ၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၼႆႉ မၼ်းပဵၼ်ပီႈၼွင်ႉၵူၼ်းထႆးၼေႃႈ ပိူၼ်ႈၵေႃႈမႃးထတ်းႁႄသင်ႁႄ မၼ်းၵေႃႈယဝ်ႉၵႂႃႇၸွင်ႇမႅၼ်ႈ။ ပေႃးဝႃႈပဵၼ်ႁႅင်းၵၢၼ်ၼႆ ပိူၼ်ႈၵေႃႈတေၸၢင်ႈထတ်းထႅင်ႈၼမ်လိူဝ်သေၼႆႉလႄႈ ၸိူင်ႉၼႆၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ မိူၼ်ၸိူင်ႉဝႃႈ ဝတ်းဝႆၶႃႈလူး ၸွင်ႇမၼ်းတဵမ်ထူၼ်ႈႁႃႉ ပပ်ႉၶၢမ်ႈမိူင်းဝႃႈ ဝီႇသႃႇဝႃႈ သင်ဝႃႈ ႁဵတ်းၸိူင်ႉၼႆပႃး ႁဵတ်းၼႆၼၼ်ႉၼႃႇၼေႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈ ဢမ်ႇပဵၼ်သင်ၶႃႈၼေႃႈ။ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ တၢင်းႁၼ်ထိုင်ၵေႃႈ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၽႅၼ်ႇလိၼ်ဝႆၼႆႉၵေႃႈ လီၵူဝ်တႄႉၸႂ်ႈၶႃႈၼေႃႈ။ ႁိူၼ်းၼႆႉ ၵူၼ်ႇပင်းဝႃႈသင်ဝႃႈ ႁဵတ်းၸိူင်ႉၼႆ လူင်းမႃးႁဵတ်းၼႆၼေႃႈ။ ပီႈၼွင်ႉတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လူဝ်ႇလႆႈႁူႉၶိုတ်းတၼ်း ပေႃးဢမ်ႇၸႂ်ႈၸိူင်ႉၼၼ်တႄႉ တေတူၵ်းလိုၼ်းပိူၼ်ႈၼႆ မႅၼ်ႈတႄႉၶႃႈ။ ဢမ်ႇဝႃႈတေပဵၼ်လွင်ႈပၢႆးပိင်ႇၺႃႇ လွင်ႈလိၵ်ႈလၢႆး ပႃးၸဵမ်လွင်ႈပၢႆးဝူၼ်ႉ လႄႈၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇၶိုတ်းတၼ်းပိူၼ်ႈတႄႉၵေႃႈ တေႁဵတ်းႁႂ်ႈႁဝ်းၶႃႈတူၵ်းလိုၼ်းပိူၼ်ႈ တူၵ်းလိုၼ်းပိူၼ်ႈၵူၺ်းဢမ်ႇၵႃးၼႆ တေႁဵတ်းႁႂ်ႈႁဝ်းၶႃႈၼႆႉ ႁၢမ်းသုၼ်ႇလႆႈထႅင်ႈႁႂ်ႈၼႆၼႃႇ။ ဢၼ်လီမႆႈၸႂ်ထႅင်ႈမဵဝ်းၼိုင်ႈၼႆႉၶႃႈၼႃႇ လႃႈ လီမႆႈ ႁဝ်းမႃးဢုပ်ႇၵၼ်လွင်ႈၼႆႉဢိတ်းၼေႃႈ လီမႆႈၸႂ်ၼႃႇၼႆႉ ၵူၼ်းမၢင်ၸိူဝ်း မၢင်ၸိူဝ်းၼႆႉ ဢၼ်ၶဝ်ၵေႃႈယင်းတိုၵ်ႉဝူၼ်ႉမိူၼ်မိူဝ်ႈၵွၼ်ႇၵွၼ်ႇၵဝ်ႇၵဝ်ႇ တီႈပူၼ်ႉမႃးၸိူင်ႉၼႆ ပီႈၼွင်ႉႁဝ်းၶႃႈ ၸွင်ႇယၢမ်ႈႁၼ်ၵေႃႈဢမ်ႇႁူႉၶႃႈၼေႃႈ။ မၼ်းယင်းတိုၵ်ႉမီးၵူၼ်းမၢင်ၵေႃႉ တီႈဢၼ်ဝူၼ်ႉဝႃႈ တႆးႁဝ်းၶႃႈၼႆႉ ပဵၼ်ၶိူဝ်းယႂ်ႇၶိူဝ်းလူင် ပဵၼ်ၶိူဝ်းပီႈဢၢႆႈလူင်ပိူၼ်ႈ ႁဝ်းပဵၼ်ၶိူဝ်းၵူၼ်းတီႈဢၼ်မီးၸဝ်ႈမီးၶုၼ် မီးၸဝ်ႈသိူဝ်ၶၢၼ်ႇၾႃႉဝႃႈသင်ဝႃႈၸိူင်ႉၼႆ ႁဝ်းၵေႃႈၽူမ်ႇၸႂ်သေလႄႈ ဝႃႈၸဝ်ႈၵဝ်ႇၼႆႉပဵၼ်ၽူႈယိင်ႈယႂ်ႇ ႁဵတ်းၸိူင်ႉၼႆဢႃႈ။ ယဝ်ႉၵေႃႈ မၢင်ၸိူဝ်းၼႆႉၵေႃႈ ယင်းတိုၵ်ႉမီးလွင်ႈဝူၼ်ႉဝႃႈ တႃႇဝၢၼ်ႈမိူင်းတေၵတ်းယဵၼ်ၼႆႉ လူဝ်ႇလႆႈပွၵ်ႈၵႂႃႇၸူးၶိုၼ်း ဢွၼ်ၼႃႈလိၵ်ႈႁူမ်ႈမၢႆပၢင်လူင်ဝႃႈ ယဝ်ႉၵေႃႈ ၶေႃႈလႆႈၸႂ်ပၢင်လူင်ဝႃႈသင်ဝႃႈ ႁဵတ်းၸိူင်ႉၼႆဢႃႈၼေႃႈ။ မၢင်ၵေႃႉၵေႃႈ တေဝူၼ်ႉၸိူင်ႉၼႆၶႃႈ။ ပေႃးႁဝ်းမႃးထၢမ်ဝႃႈ မၼ်းၽိတ်းႁႃႉ မၼ်းၵေႃႈဢမ်ႇၽိတ်းၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်တီႈၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ မၢင်ပွၵ်ႈမၢင်လႂ် ၵၢၼ်တီႈႁဝ်းၶႃႈ ယွမ်းႁပ်ႉလွင်ႈတႄႉ ႁဝ်းၵေႃႈ မူၼ်ႉမႄးပူၵ်းပွင်ၵႂႃႇၼႆႉ မၼ်းၶႅၼ်းတေတိူဝ်းလီယူႇ ႁဵတ်းၼႆ ၸွင်ႇမႅၼ်ႈၶႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈၵူၺ်းၵုမ်ႇဝႃႈ ႁဝ်းပဵၼ်ၽူႈယိင်ႈယႂ်ႇ ႁဝ်းပဵၼ်ၵူၼ်းၶိူဝ်းလူင် ႁဝ်းပဵၼ်ပီႈဢၢႆႈလူင်ပိူၼ်ႈဢေႃႈၼႆ ပေႃးဝႃႈႁဝ်းၶႃႈယူႇမဝ်ၵိၼ်မၢင်ၼႆ ပိူၼ်ႈႁမ်ႉၶတ်းၸႂ်ယူႇတိၵ်းတိၵ်းၼႆ ပေႃးဝၼ်းၼိုင်ႈပိူၼ်ႈၵတ်ႉၶႅၼ်ႇလိူဝ်ႁဝ်းၼႆ ႁဝ်းၵႃႈၶႂ်ႈႁွင်ႉပၢဝ်ႇဝႃႈ ႁဝ်းပဵၼ်ပီႈဢၢႆႈလူင်ပိူၼ်ႈၼႆၵေႃႈယဝ်ႉ ပိူၼ်ႈၵေႃႈဢမ်ႇၶႂ်ႈမႃးၼပ်ႉယမ်ႁဝ်းယဝ်ႉလေႃႇၶႃႈၼေႃႈ။ ၸွင်ႇမႅၼ်ႈၶႃႈ။ ဢၼ်လမ်ႇလွင်ႈလိူဝ်သေပိူၼ်ႈတႄႉ ဢမ်ႇဝႃႈမိူဝ်ႈလႂ်တွၼ်ႈလႂ်ၵေႃႈယဝ်ႉ ပေႃးဝႃႈႁဝ်းၶႃႈပူၵ်းပွင်တူဝ်ႁဝ်းယူႇတႃႇသေႇ မၼ်းၵေႃႈပဵၼ်လွင်ႈလီၶႃႈၼေႃႈ။ ဢမ်ႇဝႃႈတေပဵၼ်ၼႂ်းတွၼ်ႈၶွင်ၵၢၼ်မိူင်းၵေႃႈလီၶႃႈၼေႃႈ ၵၢၼ်ၵႃႉၵၢၼ်ၶၢႆၵေႃႈလီ ၵၢၼ်မူႇၵၢၼ်ၸုမ်းၵေႃႈလီၶႃႈ။ ပေႃးႁဝ်းၶႃႈယင်းတိုၵ်ႉသွၼ်ႇဝႃႈ ႁဝ်းၼႆႉပဵၼ်ဢၼ်ယႂ်ႇဢၼ်လူင်ၶႃႈ ပဵၼ်ႁွင်ႈၵၢၼ်ဢၼ်လူင် ႁွင်ႈၵၢၼ်ဢၼ်ယႂ်ႇ ႁဝ်းၽူမ်ႇၸႂ်သေ ႁဝ်းၵုမ်ႇပၢဝ်ႇပိုၼ်ၽၢဝ်ႇၸိူင်ႉၼႆယူႇ ႁဝ်းသမ်ႉဢမ်ႇၶတ်းၸႂ်သႂ်ႇႁႅင်းတႄႉတႄႉၼႆၸိုင် ႁွင်ႈၵၢၼ်ဢၼ်လဵၵ်ႉဢၼ်ဢွၼ်ႇ ဢမ်ႇၼၼ်ၵေႃႈ သႅၼ်းႁုၼ်ႈမႂ်ႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵူၼ်းၼုမ်ႇလၢႆၵေႃႉ ပိူၼ်ႈၵေႃႈ ပိူၼ်ႈၵေႃႈၶတ်းၸႂ် ပိူၼ်ႈၵေႃႈပေႃႇမႃးတိၵ်းတိၵ်း ၸွင်ႇမႅၼ်ႈ။ ပေႃးဝႃႈႁဝ်းဢမ်ႇၶတ်းၸႂ်ႁႅင်းႁႅင်းၼႆ ႁဝ်းၵေႃႈတေယူႇတၢင်းလင်ပိူၼ်ႈႁႄႉၼႆႉၼေႃႈ ၸွင်ႇဝႃႈၼၼ်ၶႃႈ။ ဢၼ်ၼႆႉၶႃႈၵေႃႈ လၢတ်ႈတူဝ်ၸဝ်ႈၵဝ်ႇၶႃႈပႃးယူႇၼင်ႇၵဝ်ႇၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈ ပိုတ်ႇဢူၵ်းပိုတ်ႇၸႂ်ႁႄၵေႃႈ ႁဵၼ်းႁူႉယူႇတႃႇသေႇ ပူၵ်းပွင်ယူႇတႃႇသေႇ လႄႈၸိူင်ႉၼႆၼႆႉ လမ်ႇလွင်ႈတႄႉတႄႉၼႆၶႃႈၼေႃႈ။ တူင်ႉတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ငိုၼ်းႁူဝ်လၢၼ်ႉ မုၼ်ၸဝ်ႈၺႃးလႅၼ်ႁႃႉ မုၼ်ၸဝ်ႈလႅၼ်ပိူၼ်ႈၼႆၼေႃႈ။ ဢၼ်ၼႆႉမီးပီႈၼွင်ႉႁဝ်း ပၼ်တၢင်းႁၼ်ထိုင်မႃးၸိူင်ႉႁိုဝ်ၽွင်ႈ။ ဢလူဝ်း ဝူင်ႈဝၢင်းၼႆႉ ၶၢဝ်ႇငၢဝ်းမုၼ်ၸဝ်ႈမုၼ်ၸၢင်းၵေႃႈ ၵႆႉၵႆႉလႆႈငိၼ်းၼႃႇ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ဢဝ်ဢႃႈ။ သင်ႇၶႃႇၵေႃႈ မေႃၺႃးၶႃႈၼေႃႈ လီၾၢင်ႉတႄႉၼႆၶႃႈ။ ၼၼ်ႉယဝ်ႉၶႃႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈထတ်းယူႇတီႈၶႃႈၼႆႉ မၼ်းၸဝ်ႈၺႃးလႅၼ်ႁႃႉ ဢမ်ႇၼၼ်ၵေႃႈ မၼ်းၸဝ်ႈလႅၼ်ပိူၼ်ႈၸိူင်ႉၼႆ။ ဢၼ်ၵူၼ်းဝၢၼ်ႈမၢင်ၸိူဝ်း ပိူၼ်ႈသမ်ႉဝႃႈ မၼ်းၸဝ်ႈလႅပ်ႈဢဝ်ငိုၼ်းၵႂႃႇၸႂ်ႉၸၢႆႇတၢင်ႇတီႈတၢင်ႇတၢင်းႁေ ယဝ်ႉၵေႃႈသမ်ႉလၢတ်ႈဝႃႈ ၺႃးလႅၼ် ႁဵတ်းၸိူင်ႉၼႆၼႆဝႃႈ။ မၼ်းၸဝ်ႈတႄႉၵေႃႈဝႃႈ မၼ်းၸဝ်ႈၼႆႉထုၵ်ႇၺႃး ၸႃႇၽႅၼ်ႉၶဝ်လႅၼ်ႁဵတ်းၼႆဝႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉ မၼ်းတေပဵၼ်ႁိုဝ်ၼႆတႄႉ ႁဝ်းၶႃႈၵေႃႈသိုပ်ႇပႂ်ႉတူၺ်းၵႂႃႇၼႆၶႃႈၼေႃႈ။ လူဝ်ႇသိုပ်ႇပႂ်ႉတူၺ်းၵႂႃႇ ယဝ်ႉၵေႃႈပဵၼ်လွင်ႈတီႈလီၾၢင်ႉတႄႉ မႅၼ်ႈယဝ်ႉၶႃႈ လီၾၢင်ႉတႄႉတႄႉၼႆၶႃႈၼေႃႈ။ ဢၼ်ၸႃႇၽႅၼ်ႉၶဝ် ၸုမ်းလႅၼ်ၶဝ် လႄႈၸိူင်ႉၼႆၵေႃႈ တေႃႇထိုင်မိူဝ်ႈလဵဝ်ၼႆၶႃႈၼေႃႈ ၵေႃႈယင်းဢမ်ႇပႆႇႁၢႆ ပႆႇႁၢႆတႄႉၼေႃႈ ၵေႃႈယင်းတိုၵ်ႉမီးယူႇၼႆၶႃႈ။ ဢေႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ တၢင်းႁၼ်ထိုင်ၶေႃႈလႂ်တွၼ်ႈလႂ် တီႈဝႃႈမၼ်းတူၵ်းၶူင်ႈတူၵ်းႁၢႆ ဢမ်ႇလႆႈဢၢၼ်ႇမႅၼ်ႈၺႃးလႄႈၸိူင်ႉၼႆၶႃႈၼေႃႈ ၵေႃႈ ပၼ်တၢင်းႁၼ်ထိုင်မႃးလႆႈ တွင်ႈထၢမ်မႃးလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ လၢတ်ႈမႃးလႆႈၼႆၶႃႈ။ ဢေႃႈ ပေႃးဝႃႈဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ယႃႇပေၸႂ်လဵၵ်ႉသင်ၼႆၶႃႈၼေႃႈ။ ၶႃႈႁဝ်းၼႆၵေႃႈ ၶတ်းၸႂ် ၸွမ်းဢၢၼ်ႇတူၺ်းယူႇ ၵူႈၶလိပ်ႉ ၵူႈၶလိပ်ႉ ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 ၼေႃႈ လွင်ႈတူင်ႉၼိုင်ပီႈၼွင်ႉၼႂ်းမိူင်းထႆးၼႆႉၵေႃႈ ၶၢဝ်းယၢမ်းၵေႃႈ ၵိုတ်းထႅင်ႈဢမ်ႇလၢႆဝၼ်းယဝ်ႉၼႆၶႃႈၼႃႇ တႃႇတေႁူပ်ႉထူပ်းၵၼ်ႁေ ယဝ်ႉၵေႃႈ ၵဵပ်းသဵင်ၵၢင်ၸႂ် ၼႆႉပိူဝ်ႈတႃႇတၢင်ႇယိုၼ်ႈပဵၼ်သဵၼ်ႈမၢႆၸၢဝ်းၶိူဝ်းၼႂ်းမိူင်းထႆးလႄႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းဢၼ်လူင်ယႂ်ႇ တွၼ်ႈတႃႇပီႈၼွင်ႉႁဝ်းၶႃႈထႅင်ႈ ႁဵတ်းၸိူင်ႉၼႆၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ မႂ်ႇသုင်ၶႃႈ။